ထွႆၵႂႃႇထိုင်လဝ်ႉၵၢႆးပိူၼ်ႈၶႃႈ။ တီႈတႄႉမၼ်း ၵူၺ်းၵႃႈဝႃႈ ၵူဝ်းၵၢင်ႉထွႆ ၵူဝ်းၵၢင်ႉၼႆႉ ၸႂ်ႉမႆႉၶႅင်တေႃႇမၼ်း။ ပေႃးၵူဝ်းၵၢင်ႉၸႂ်ႉမႆႉၶႅင်တေႃႇမၼ်းၼႆ သိုၵ်းမၢၼ်ႈၼႆႉ ပေႃးတေဢဝ်မႆႉၶႅင်မၢင်ၶိုၼ်းၼႆ ၵူဝ်းၵၢင်ႉလႄႈတင်းရၶႅင်ႇ တေမႃးၽွမ်ႉမၼ်းၶိုၼ်း TNLA ထႅင်ႈၼႆ တေၽွမ်ႉမၼ်းၶိုၼ်း တေၶိုၼ်းလိုပ်ႈသိုၵ်းမၢၼ်ႈထႅင်ႈ။ PDF ႁဝ်း တေၶဝ်ႈၸိုင်ၸွမ်းထႅင်ႈၼႆ ၸင်ႇဝႃႈ သိုၵ်းမၢၼ်ႈၼႆႉ ၸင်ႇဝႃႈ လိူၵ်ႈၵိုတ်းတေႃႇၸုမ်းယႂ်ႇ မၢင်ၸုမ်းလဵၵ်ႉ။ ၵမ်းၼႆႉ ပေႃးၸုမ်းလဵၵ်ႉလႅဝ်ယဝ်ႉၼႆ ၸုမ်းလဵၵ်ႉၼၼ်ႉ မီးတီႈပိုင်ႈဢႃႈ။ မၼ်းတေလႅဝ်ဢႃႈ ၼင်ႇႁိုဝ်မၼ်းတေဢမ်ႇလႅဝ် ၶိုၼ်းမႃးပိုင်ႈဢိင်မၢၼ်ႈ ၶိုၼ်းမီးႁႅင်း ၶိုၼ်းၵႂႃႇမၢင်ပႅတ်ႈၸုမ်းယႂ်ႇၼၼ်ႉ ၸုမ်းယႂ်ႇၼၼ်ႉၵေႃႈ ႁႅင်းဢွၼ်ႇ။ ၵမ်းလိုၼ်းသုတ်းမႃး မၼ်းၵုမ်းၵမ်လႆႈတင်းသွင်ၸုမ်း။ ဢၼ်ၼၼ်ႉပဵၼ်ၽႅၼ်ၵၢၼ်ပႃႇတီႇယႂ်ႇၶွင်သိုၵ်းမၢၼ်ႈၶႃႈ။ တႄႇဝႃႈ သိုၵ်းမၢၼ်ႈၼႆႉ ဢဝ်လွၵ်းလၢႆးၽႅၼ်ၵၢၼ် ဢၼ်တီႈဝႃႈ လွၵ်ႇၸႂ်ႉၵူၼ်း ဢဝ်ပဵၼ်ၵူၼ်းပဵၼ်ၶိူင်ႈမိုဝ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ထဝ်ႈယုၵ်ႉတူဝ်ယၢင်ႇ ၼႂ်းတႆးႁဝ်းၼႆႉၵွၼ်ႇလႃႈ။ ၼႂ်းတႆးႁဝ်းၼႆႉ မိူဝ်ႈပၢၼ်ၶုၼ်သႃႇ ၵေႃႈလႆႈတိုၵ်းၵၼ် တင်းၽၢႆႇတၢင်းတူၵ်းၶူင်းလႄႈ တၢင်းဢွၵ်ႇၶူင်း မၢင်ၵၼ်မႃး မိူၼ်ၵၼ်ၼႃႇ။ ၵမ်းၼႆႉ ဝၢႆးသေ ၸဝ်ႈၶုၼ်သႃႇ ၵူၼ်းပင်းၵႂႃႇယဝ်ႉၼႆႉ ၶိုၼ်းမီးမႃးထႅင်ႈ RCSS SSPP ၼႆႉၵေႃႈ ဢမ်ႇလွတ်ႈမၢင်ၵၼ် ၶိုၼ်းမၢင်ထႅင်ႈ။ ယွၼ်ႉဝႃႈ ပေႃးၸုမ်းယႂ်ႇမၼ်းၼႆႉ ပဵၼ်ဢၼ်လဵဝ်ၼႆ မၢၼ်ႈၼႆႉ ယၢပ်ႇၸႂ်ဢႃႈ တႃႇတေတေႃႇသူႈ။ တႄႇဝႃႈ မၢၼ်ႈၼႆႉ ယႃႉႁႂ်ႈၸုမ်းယႂ်ႇမၼ်းလႅဝ် ၵႂႃႇပၼ်ႁႅင်းၸုမ်းလဵၵ်ႉ။ ၵမ်းၼႆႉၵေႃႈ ၵႂႃႇပၼ်ႁႅင်းၸုမ်းလဵၵ်ႉၵေႃႈၼႆ ၸုမ်းလဵၵ်ႉတေႃႇၸုမ်းလဵၵ်ႉ ၶိုၼ်းမႃးႁဵတ်းၵေႃႉၵၼ် ၶိုၼ်းမီးႁႅင်း ၶိုၼ်းဢဝ်ၵႂႃႇမၢင်ၸုမ်းယႂ်ႇ။ မၢၼ်ႈလႆႈၵိၼ် ၼႂ်းၵၢင်မၼ်းၶႃႈၼေႃႈ။ မၢၼ်ႈလႆႈၵိၼ်ၸွမ်း ၼႂ်းၵၢင်မၼ်းဝႃႈ။ ၵမ်းၼႆႉ ပေႃးၸုမ်းယႂ်ႇတေႃႇၸုမ်းယႂ်ႇၼင်ႇၵၼ်ၼႆ ႁဝ်းယူႇၵႄႈ မိူၼ်ၸိူင်ႉၼင်ႇဝႃႉ လႄႈ ၸဝ်ႈၶုၼ်သႃႇ ဝႃႉၼႆႉၵေႃႈ ၸုမ်းယႂ်ႇဢႃႈ၊ ၸဝ်ႈၶုၼ်သႃႇၵေႃႈ ၸုမ်းယႂ်ႇဢႃႈ။ ၵူၺ်းၵႃႈ မိူဝ်ႈၼၼ်ႉ ၸဝ်ႈၶုၼ်သႃႇသမ်ႉ ယႂ်ႇလိူဝ်ဝႃႉ။ ၸင်ႇဝႃႈ ၶိုၼ်းဢဝ်ဝႃႉၼၼ်ႉ ၶိုၼ်းမၢင်ၸဝ်ႈၶုၼ်သႃႇ ႁႂ်ႈၸဝ်ႈၶုၼ်သႃႇဢွၼ်ႇဢွၼ်ႇ ၼေႃႈ။ ဢဝ်ဝႃႉၼၼ်ႉ မႃးမၢင်ၸဝ်ႈၶုၼ်သႃႇ။ ဝႃႉၵေႃႈ လႆႈတီႈလိၼ်မိူင်းသၢတ်ႇ မိူင်းတူၼ် ပူႇမၢၵ်ႇၶႅမ် ၼႃးၵွင်းမူး တေႃႇပေႃးထိုင် တၢင်းႁူၺ်ႈဢေႃႈ ၸိူဝ်းၼႆႉ ၵူႈတိုၵ်း လၢႆပိုၼ်ႉတီႈၶႃႈၼေႃႈ။ ဢၼ်ၼၼ်ႉပဵၼ်မၢၼ်ႈဝၢင်းၽႅၼ်ၼႆၶႃႈၼႃႇ။ ပေႃးဝႃႈ ၸဝ်ႈၶုၼ်သႃႇၵွႆဢႃႈၼႆ ဢဝ်ဝႃႉမႃးယူႇၵေႃႈၼႆ ၶႂ်ႈၶိုၼ်း ၶႂ်ႈဝႃႉၶိုၼ်းမိူဝ်းၼႆ ဝႃႉဢမ်ႇမိူဝ်းၼႃႇ။ ဝႃႉၼႆႉ ဝႃႉလႄႈတႆး ႁဵတ်းၵၢၼ်မိူင်းၼႆႉ ဢမ်ႇမိူၼ်ၵၼ်။ ဝႃႉလႄႈတႆးၼႆႉ တႆးၼႆႉ ပေႃးမီးၶၢဝ်းယၢမ်း သမ်ႉၵိၼ်ၵျေႃႇ၊ ဝႃႉသမ်ႉမီးၶၢဝ်းယၢမ်း သမ်ႉၵႃႉၶၢႆ၊ မၼ်းပိူင်ႈၵၼ်တီႈၼႆႈ။ ၵမ်းၼႆႉ တႆးၼႆႉ ပေႃးမီးတီႈၶုတ်းထၢၼ်ႇႁႄႈထၢၼ်ႇႁိၼ် ၶုတ်းလၢႆးလႆႈငိုၼ်း သမ်ႉပႆႁဵတ်းၶုၼ် ပႆၵဵပ်းၶွၼ်ႇ ပၼ်ပိူၼ်ႈမႃးဢဝ် ၵေႃႉႁူမ်ႇလူမ်ႈ။ ဝႃႉသမ်ႉၵေႃႉလူင်းတိုၼ်း ၵေႃႉႁဵတ်း ၵေႃႉဢဝ် ၶၢမ်ႇသၢင်းၶွၼ်ႇ ပၼ်မၢၼ်ႈ။ ႁဵတ်းၼႆ မၼ်းပိူင်ႈၸိူင်ႉၼႆ။ ၸင်ႇဝႃႈ တႆးၼႆႉ မီးလွႆသႅင်ၼႆ ႁဵတ်းၵူၼ်းပႂ်ႉမေႃဝႆႉလႄႈ ၵူၼ်းၶုၼ်ၼႆႉ ပဵၼ်လၢႆးၽၢၼ်ႇၶႄႇ၊ ၵူၼ်းဢဝ်ၵူၼ်းမိူင်းၵေႃႈ ၵႂႃႇႁဵတ်းလုၵ်ႈၼွင်ႉၶႄႇထႅင်ႈ။ ဢၼ်ပဵၼ်တပ်ႉသိုၵ်းႁဝ်း ပႂ်ႉၵဵပ်းၶွၼ်ႇ ပႂ်ႉႁူမ်ႇလူမ်ႈ ပိူဝ်ႈဝႃႈ ႁူမ်ႇလူမ်ႈပိူၼ်ႈၵေႃႈ ပိူၼ်ႈပၼ်ငိုၼ်းႁႃႉ။ ၵေႃႈၼႆ မိူၼ်ၸိူင်ႉၼင်ႇ RCSS ၵေႃႈ မိူၼ်ၼၼ်ၵူၺ်းၼေႃႈ။ မိူၼ်ၸိူင်ႉၼင်ႇ တီႈလႂ်တီႈမၼ်း ႁႂ်ႈပဵၼ်ၵၢၼ်ၵႃႉၵၢၼ်ၶၢႆလႆႈ သူၵေႃႈႁဵတ်းလႆႈ ႁဝ်းၵေႃႈၵဵပ်းၶွၼ်ႇ။ ပေႃးႁဵတ်းသိုၵ်းမႃး ႁဝ်းသိုၵ်းႁႂ်ႈႁူမ်ႇလူမ်ႈ ပေႃးလႆႈၵေႃႈလႆႈ ပေႃးဢမ်ႇလႆႈၵေႃႈ ထွႆပႅတ်ႈသွင်မဵဝ်း။ မိူၼ်တၢင်းပဵၼ်ၸိူင်ႉၼၼ် ၸင်ႇဝႃႈ ဝႃႉဢမ်ႇၸႂ်ႈၸိူင်ႉၼၼ်။ ပေႃးႁဝ်းႁဵတ်းလႆႈ ႁဝ်းတေၵေႃႈႁဵတ်း ဢဝ်ပိူၼ်ႈမႃးလူင်းတိုၼ်းလၢင်း ႁဝ်းၵေႃႈႁဵတ်း ႁူမ်ႇလူမ်ႈၵေႃႈပဵၼ်ႁဝ်း လူင်းတိုၼ်းလၢင်းၵေႃႈပဵၼ်ႁဝ်း ႁဝ်းၶၢႆပၼ်သူ သူမႃးသိုဝ်ႉၵႂႃႇ။ ၸင်ႇဝႃႈ ဝႃႉၼႆႉမႃးၼႆႉ ဝႃႉၼႆႉ လၢႆမၼ်းၸဵဝ်းမီးႁႅင်းၼႆ ယွၼ်ႉပိူဝ်ႈၼႆ ဝႃႉၼႆႉ ၵူၼ်းမိူင်းမၼ်းၵေႃႈ မၼ်းပၼ်ယူႇလၢႆၶႃႈလူးၼႃႇ။ ၵူၼ်းမိူင်း ဝႃႉ UWSA ၵေႃႈႁဵတ်းသူၼ်ဢွႆႈ၊ ၵူၼ်းမိူင်းၵေႃႈႁဵတ်းၵူၼ်းတႅပ်း ႁဵတ်းၵူၼ်းၽုၵ်ႇ၊ ပေႃးၶၢႆ ဝႃႉၵေႃႈၶၢႆ လႆႈငိုၼ်းမႃး သိုဝ်ႉၶဝ်ႈ လႆႈၶဝ်ႈမႃး ၶိုၼ်းဢဝ်ၶဝ်ႈလဵင်ႉၵူၼ်းမိူင်း၊ ၵူၼ်းမိူင်းမႃးထုၵ်ႇၵိၼ်ၶဝ်ႈ ၵိူတ်ႇလုၵ်ႈဢွၼ်ႇမႃး ၶဝ်ႈယူႇၼႂ်းတပ်ႉသိုၵ်း ၼႆဝႃႈၼႆ မၼ်းၸင်ႇဝႃႈ မၼ်းပဵၼ်ၵူင်းပၼ်ႇဢႃႈၼေႃႈ၊ ၵူင်းပၼ်ႇၼႆႉ ပၼ်ႇၼႆႉၶိုၼ်ႈ ပၼ်ႇၼႆႉလူင်းၵေႃႈယဝ်ႉ ပၼ်ႇၶိုၼ်ႈပၼ်ႇလူင်းၵေႃႈယဝ်ႉ မၼ်းတၵ်းၼမ်ႉမူတ်းတီႈၼၼ်ႉၼႃႇ။ ၸင်ႇလႆႈဝႃႈၼႆ မၼ်းၸဵဝ်းမီးႁႅင်းတီႈၼႆႈၼေႃႈ။ ၵေႃႈၼႆဝႃႈၼႆ ၶၢႆယႃႈ ႁဵတ်းသူၼ်ယႃႈ ႁဵတ်းၵူႈမဵဝ်းဢႃႈ ဢၼ်လႆႈငိုၼ်း။ ၵေႃႈၼႆ ပေႃးမၼ်းမီးငိုၼ်းမႃးၼႆ ဢဝ်တၢင်းၽိတ်းမၼ်းၼၼ်ႉ ႁၢႆလၢႆဢႃႈ။ ဢမ်ႇၼၼ် ယႃႈၼႂ်းပိုၼ်ႉတီႈၼႃႇ မီးဢဝ်ယႃႈ ၶၢႆႉႁူင်းၵၢၼ်ႁူင်းငၢၼ်းၵႂႃႇဝႆႉၼႂ်းတၢင်ႇၸုမ်း ဢၼ်ပဵၼ်ဢူၺ်းလီၶွင်မၼ်း ဢွၵ်ႇၸိုဝ်ႈပိူၼ်ႈ ငိုၼ်းမၼ်းၵေႃႈလႆႈ ပိူၼ်ႈႁွင်ႉၼေႃႇမိၼီႇၶႃႈၼေႃႈ။ ၸိုဝ်ႈတႄႉပဵၼ်ၸိုဝ်ႈၸုမ်းပိူၼ်ႈ ၵူၺ်းၵႃႈ လၢႆးလႆႈငိုၼ်းပဵၼ်မၼ်း ယူႇတီႈၼႆႈ ၸႂ်ႉလွၵ်းလၢႆးၼႆႉ။ တႄႇဝႃႈ မၼ်းၸဵဝ်းမီးငိုၼ်းၼႃႇ ပေႃးမီးငိုၼ်းၼႆ မီးတၢင်းၽိတ်းၵေႃႈ ပိူၼ်ႈၸၢင်ႈဢဝ်တၢင်းၽိတ်းမၼ်း ၶဝ်လူဝ်ႇမီးငိုၼ်းၼၼ်ႉလႄႈၼႃႇ ဢဝ်တၢင်းၽိတ်းၼႃႇ ႁၢႆလၢႆလၢႆ။ ႁဝ်းတူၺ်းလႆႈ မိူၼ်ၸိူင်ႉၼင်ႇ ႁႅင်းၼႂ်းတႆးသမ်ႉၵွႆလႃႇ ၼႂ်းတႆးၼႆႉ ပေႃးဝႃႈ ၸဝ်ႈၶုၼ်သႃႇ ဢမ်ႇၵႃႉယႃႉလႆႈဢဝ်ၼႆ ထႆးၵေႃႈဝိပ်ႇဢေႃႈ ဢမေႇရိၵၢၼ်ႇၵေႃႈတဵၵ်းထႅင်ႈႁေ တႆးတေႃႇတႆးၵၼ်ၵေႃႈ ၸဝ်ႈၶုၼ်သႃႇၵႃႉယႃႉလူး ၸဝ်ႈၶုၼ်သႃႇဢဝ်တႆးတၢႆၼမ်ၼႃႇလူး ဢွၼ်ၵၼ်ၸင်းၸဝ်ႈၶုၼ်သႃႇ ပၢႆႈပႅတ်ႈၸဝ်ႈၶုၼ်သႃႇ။ ၵမ်းၼၼ်ႉ ၸဝ်ႈၶုၼ်သႃႇၵူၼ်းပင်းၵႂႃႇၼႆ ၸုမ်းၸိူဝ်းၼႆႉၵေႃႈၶိုၼ်း ဢၼ်ၶိုၼ်းတႄႇတင်ႈမႃး ၵူႈၸုမ်းၸုမ်းၵေႃႈၶိုၼ်းပိုင်ႈဢိင်ၵူၼ်းမိူင်း ၵူၺ်းၵႃႈၵူၼ်းမိူင်းၼႆႉ ဢမ်ႇတွၼ်ႈၸၢင်ႈ ဢမ်ႇတွၼ်ႈလႆႈပိုင်ႈဢိင်သေပွၵ်ႈ ၼႃႇ ဢမ်ႇတွၼ်ႈလႆႈပိုင်ႈဢိင်သိုၵ်းတႆးသေပွၵ်ႈၼၼ်ႉၼႃႇ မိူဝ်ႈပူၼ်ႉမႃးၶႃႈၼေႃႈ။ ဢၼ်ၼၼ်ႉပဵၼ်တီႈယွမ်းတႆးၶႃႈၼႃႇၶႃႈၼေႃႈ။ ၸင်ႇဝႃႈ ဝႃႈလွၵ်းလၢႆးၽႅၼ်ၵၢၼ်ပိူၼ်ႈၼႆႉ လွၵ်းလၢႆးၽႅၼ်ၵၢၼ်ႁဝ်းၼႆႉ တႆးႁဝ်းၼႆႉ ပေႃးမီးငိုၼ်းၼႆ တူၺ်းၶႃႈလႄႈ ၶၢဝ်းယၢမ်းၼႆႉ ပွႆးသင်လွင်းဝႃႈ ၵွင်ႈပွတ်းဢၼ်ၼႆႉ ဢဝ်သႂ်ႇသိုဝ်ႈၶူဝ်းတႆးၼႆ ၵမ်းၵေႃႈယိပ်းၵွင်ႈပၢင်ႇ ပၢင်ႇၼႂ်းပွႆးၼႂ်းလၢမ်းၼႆႉ ဢၼ်ၼၼ်ႉပဵၼ်လုၵ်ႈၵူၼ်းလူင်ၼႃႇ ပေႃးဢမ်ႇၸႂ်ႈၵူၼ်းလူင် မီးပွၵ်ႈၵွင်ႈပွတ်းၼႆၶႃႈၼႃႇ။ ပဵၼ်ၽူႈမီးၸၼ်ႉၼႃႇ ႁဝ်းဝႃႈၼေႃႈ ပေႃးဢမ်ႇၸႂ်ႈၽူႈမီးၸၼ်ႉ ပိူၼ်ႈပၼ်ယိပ်းၵွင်ႈပွတ်းၶႃႈ။ ဢၼ်ၼၼ်ႉၼႃႇ တႆးၶဝ်ၵေႃႈမီးၶၢဝ်းယၢမ်းသမ်ႉ ဢဝ်တၢင်းၵျေႃႇလူၼ်ႉပူၼ်ႉလိူဝ် ပေႃးဢမ်ႇမီးၶၢဝ်းယၢမ်းမႃးသမ်ႉ လူဝ်ႇႁႂ်ႈၵူၼ်းမိူင်းၸွႆႈ ၽဝ်ႇတိုၵ်းၵၼ်ဢဝ်ၼႆ ၵူၼ်းမိူင်းႁုင်ၶဝ်ႈဢႃႈ ႁႃၼမ်ႉဢႃႈ ႁႃၶႄႈႁႃၽိုၼ်းဢႃႈ တေႃႉသူင်ႇဢႃႈ ပွင်ႇၶၢဝ်ႇဢႃႈ ပႂ်ႉဝၼ်းဢႃႈ မူႇထၢမ်ဢႃႈ ၼႆ ၵမ်းၼႆႉ ပိူၼ်ႈၵိၼ်မႃးၼႃႇ။ မိူဝ်ႈမီးၶၢဝ်းယၢမ်းၼႆႉ ၶဝ်ႈပွႆးတီႈႁေ တီႈႁေ ပၢင်ႁေ ပၢင်ႁေ မၼ်းလူဝ်ႇဢဝ်ၸႂ်ၶႄႇၵူႈမဵဝ်း။ ၶႄႇမႃးၼႆႉ ဢမ်ႇလူဝ်ႇႁဵၼ်း ဢမ်ႇလူဝ်ႇသွၼ် လူဝ်ႇပႃးတိၼ်ပႃးမိုဝ်း ပႃးဢွၵ်ႇပႃးဝူၼ်ႉၼႆမႃးၵူၺ်းၼႃႇ။ ယွၼ်ႉပိူဝ်ႈ သိုၵ်းႁူမ်ႇလူမ်ႈၵေႃႈ မီးဝႆႉပၼ်ၼေႃႈ။ လိၵ်ႈလၢႆးပၢႆးပေႇၵေႃႈ ၶႄႇၵူဝ်းၵၢင်ႉ ၶႄႇႁၢၼ်ႉၶဝ် တႅမ်ႈဝႆႉပၼ်မူတ်းဢႃႈ။ ၵႂၢမ်းလၢတ်ႈၵႂၢမ်းၸႃၵေႃႈ ပေႃးၶႄႇႁၢၼ်ႉၶဝ် ပေႃးၶဝ်ၵႂႃႇပုပ်ႉၼႆ ၶဝ်တင်ႈႁူင်းႁဵၼ်းၼေႃႈ သွၼ်လိၵ်ႈၶႄႇမူတ်းဢႃႈ။ ၵူႈၸၢဝ်းၶိူဝ်းၼႆႉ လၢတ်ႈၵႂၢမ်းၶႄႇ သီႇသေႃႇသီႇသေႇ လႆႈမူတ်းဢႃႈၼႃႇ။ ႁဵတ်းၼၼ်ၼႆ တႄႇဝႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းၸၢႆးၼုမ်ႇၼေႃႈ မိူၼ်ၸိူင်ႉၼင်ႇ ၸၢဝ်းတဢၢင်းၼႆႉ ၸၢဝ်းတႆးၼႆႉ ၸၢဝ်းလႂ်သေဢမ်ႇဝႃႈ ပေႃးၶဝ်မႃးၵုမ်းၵမ်ဢဝ်ၼႆႉ သူယူႇမိူင်းၵူဝ်းၵၢင်ႉဢႃႈ ၶဝ်ၵေႃႈတေဝႃႈၼႆ ၶဝ်လူဝ်ႇၶၢမ်ႇဝႃႈလႄႈ မိူင်းတႆးၼႃႇ။ သူယူႇမိူင်းၵူဝ်းၵၢင်ႉဢႃႈ သူလူဝ်ႇသွၼ်လိၵ်ႈၶႄႇ သူလူဝ်ႇသွၼ်ၵႂၢမ်းၶႄႇ။ ၵမ်းၼႆႉ ႁဵတ်းၵေႃႈႁဵတ်းမႃး ဝၼ်းမိူဝ်းၼႃႈၼႆႉ ၶဝ်တေဢဝ်သႃႇသၼႃႇၶဝ်မႃးပိုၼ်ၽႄႈထႅင်ႈၼႃႇ။ ပေႃးသူၶဝ်ႈသႃႇသၼႃႇႁဝ်း ႁဝ်းတေပၼ်တၢင်းၸွႆႈထႅမ်သူၸိူင်ႉၼႆ။ ပေႃးသူၶဝ်ႈသႃႇသၼႃႇပုတ်ႉၼႆ ႁဝ်းဢမ်ႇၸၢင်ႈၸွႆႈသူ ယွၼ်ႉပိူဝ်ႈဢမ်ႇၸႂ်ႈသႃႇသၼႃႇလဵဝ်ၵၼ်။ ၵမ်းၼႆႉ တႆးတေယဵၼ်းသႃႇသၼႃႇထႅင်ႈၼႃႇ ဢဝ်သႃႇသၼႃႇပုတ်ႉႁဝ်းၼၼ်ႉ ႁၢႆၵႂႃႇၵမ်းလႂ်ၵေႃႈမီးၶႃႈ။ တႄႇႁဝ်းၶႃႈ မိူၼ်ၸိူင်ႉၼင်ႇ ၶရိတ်ႉယၢၼ်ႇၶဝ်မႃး ႁူၺ်းဢဝ်သႃႇသၼႃႇပုတ်ႉႁဝ်း ၶဝ်ၵႂႃႇပဵၼ်ၵူၼ်းၶွင်ၶဝ်ၼႆႉ မီးၼမ်ၼႃႇမူတ်းလႄႈ ၼႂ်းတႆးႁဝ်းၶႃႈၼႆႉ။ တႆးႁဝ်းၼႆႉ ပဵၼ်ၸၢဝ်းၶိူဝ်းဢၼ်ႁူၺ်းငၢႆႈၼေႃႈ ဢဝ်ၶဝ်ႈၵႂႃႇၼမ်ၼႃႇ။ မၼ်းၵေႃႈသမ်ႉပဵၼ်လွင်ႈတႄႉၵေႃႈ တီႈၶဝ်မႃးႁူၺ်း ဢမ်ႇၸႂ်ႈဝႃႈလွင်ႈလဵၼ်ႈၼေႃႈ။ ပေႃးဝႃႈသႃႇသၼႃႇပုတ်ႉသူၼႆ ၶဝ်ၵေႃႈဢမ်ႇလၢတ်ႈဝႃႈ သႃႇသၼႃႇႁဝ်းဢမ်ႇလီၼင်ႇၵဝ်ႇ။ ၵူၺ်းၵႃႈ ၶဝ်တေႁဵတ်းၼႄဝႃႈ သႃႇသၼႃႇႁဝ်းၼႆႉလီဢိူဝ်ႈ ပေႃးသူဢမ်ႇယုမ်ႇၶဝ်ႈမႃးတူၺ်းလႄႈ ၼႆ ၵမ်းၼႆႉ တႆးႁဝ်းၼႆႉ ၶဝ်ၶဝ်ႈၵႂႃႇၼမ်ၼႃႇ ၼႂ်းသႃႇသၼႃႇၶရိတ်ႉၼႆႉ တႆးႁဝ်းၶဝ်ႈၼမ်တႄႉတႄႉမူတ်းလႄႈၼႆၶႃႈၼႃႇ။ ပေႃးၵႂႃႇတီႈလႂ်တီႈလႂ်ၼႆ တႆးႁဝ်းၶႃႈၼႆႉ ပဵၼ်တႆးၵမ်ႈၼမ်ဢႃႈ ဢၼ်ၶဝ်မႃးၶိုၼ်ႈထွမ်ႇၵႂၢမ်းသင်ႇသွၼ်ၶွင် ၶဝ်ႁွင်ႉဝႃႈ ၶရိတ်ႉယၢၼ်ႇၶဝ်ၼၼ်ႉၶႃႈၼေႃႈ။ ၶဝ်မႃးထွမ်ႇၵႂၢမ်းသင်ႇသွၼ်ၸိူဝ်းၼႆႉ ပဵၼ်တႆးႁဝ်းၶႃႈၼမ်တႄႉတႄႉၶႃႈ မႃးတူၺ်းၼႂ်းၵဵင်းမႆႇၼႆႉ ၼမ်တႄႉတႄႉ။ ဢၼ်ၼၼ်ႉတႄႉ ဢမ်ႇလႆႈဝႃႈတၢင်းၵၢၼ်လွင်ႈသႃႇသၼႃႇၼႆႉ ၽႂ်ၵျိူၵ်ႈၸိူင်ႉႁိုဝ် ယုမ်ႇၸိူင်ႉၼၼ်ၼၼ်ႉ ဢမ်ႇပဵၼ်သင်ၼေႃႈ။ ၵူၺ်းၵႃႈ ပိူၼ်ႈႁဵတ်းႁႂ်ႈႁၼ်ဝႃႈ ပေႃးသူမီးပၼ်ႁႃမႃး ပေႃးသူသၢၵ်ႈၶဝ်ႈသႃႇသၼႃႇႁဝ်း ႁပ်ႉၶမ်းၽီးၶွင်ႁဝ်းဢႃႈ ႁပ်ႉၵႂၢမ်းသင်ႇသွၼ်ၶွင်ႁဝ်းဢႃႈ လုၵ်ႈသူမႃးႁဵၼ်းတီႈႁူင်းႁဵၼ်းႁဝ်းၼႆႉ သမ်ႉပိူင်ႈၵၼ်တႄႉ ပေႃးၵႂႃႇႁူင်းႁဵၼ်းသႃႇသၼႃႇၶရိတ်ႉၶဝ်ၼႆႉ ၶဝ်သွၼ်ပၼ် ဢဝ်ဢင်းၵိတ်ႉၼႆႉမႃးသွၼ်ပၼ်ၼႆႉ ဢဝ်တၢင်ႇၶိူဝ်းၼႆႉမႃးသွၼ်ပၼ်ၵမ်းသိုဝ်ႈ ႁႂ်ႈလုၵ်ႈဢွၼ်ႇႁဝ်းၼၼ်ႉ မီးၼမ်ႉၵတ်ႉၵႂႃႇ။ ၵမ်းၼႆႉ ပေႃးႁဝ်းၶဝ်ႈသႃႇသၼႃႇႁဝ်း ၵႂႃႇႁူင်းႁဵၼ်းဢၼ်ၼႆႉ ၵႂႃႇႁူင်းႁဵၼ်းလူင်ပွင်ၸိုင်ႈ သူၶႂ်ႈသွၼ် သူၶႂ်ႈမေႃၵေႃႈမေႃ မေႃၵေႃႈလွင်ႈသူ သူဝႃႈ ပႃးထူင်ပိူဝ်ႉထူင်ပႃးၵႂႃႇ ၵူႈဝၼ်းၵူႈဝၼ်း ၸၢႆႇငိုၼ်းပၼ်ၵူႈဝၼ်းၵူႈဝၼ်း ႁႃၶဝ်ႈႁႃၽၵ်းသႂ်ႇပၼ်ၵူႈဝၼ်းၵူႈဝၼ်း။ ၵူၺ်းၵႃႈ ၵႂႃႇၼႆႉ ၵႂႃႇႁဵၼ်းၵႂႃႇသွၼ် ဢမ်ႇလႆႈၸႂ်ႉပိင်ႇၺႃႇသင် ဢမ်ႇလႆႈၸႂ်ႉဢေႃႈသင် မေႃၶူးၶဝ်သွၼ်ၶဝ်မႃးၵေႃႈ မႃးထိုင်ႁိူၼ်းၵေႃႈ ဝၢင်းပပ်ႉလိၵ်ႈပိူၵ်ႇ လဵၼ်ႈမိုဝ်းထိုဝ် လဵၼ်ႈၵဵမ်း ၵွၵ်းၵွၵ်းၵႅၵ်ႉၵႅၵ်ႉ။ ႁဵတ်းၼႆၵမ်းၼႆႉ ပေႃႈမႄႈႁွင်ႉၵိၼ်ၶဝ်ႈ ပေႃးယၢပ်ႇၵမ်းၼႆႉၼႃႇ။ ၵမ်းၼႆႉ ပေႃးၵႂႃႇၼႂ်းသႃႇသၼႃႇၶရိတ်ႉ ၵႂႃႇၼႂ်းႁူင်းႁဵၼ်းၶရိတ်ႉၶဝ်ၼႆႉ ၶဝ်ႁိုဝ်ၼႆႉ ၶဝ်ႈမႃးၼႂ်းၼႆႉ တေလႆႈလၢတ်ႈၵႂၢမ်းဢင်းၵိတ်ႉတေႃႇၵၼ်ၵူၺ်းၼႆၼႃႇ။ ၶဝ်သမ်ႉႁဵတ်းၸိူင်ႉၼႆၼေႃႈ။ ၵေႃႈမႄႈလုၵ်ႈဢွၼ်ႇႁဝ်းၶဝ်ႈၵႂႃႇပုပ်ႉ ပေႃးလုၵ်ႈဢွၼ်ႇတႆးၶဝ်ႈၵႂႃႇသႃႇသၼႃႇၶရိတ်ႉ မေႃၵႂၢမ်းဢင်းၵိတ်ႉ သူဝ်ႈသူဝ်ႈသႄႈသႄႈၼေႃႈ။ ဢၼ်ၶဝ်ႈၵႂႃႇၼႂ်းႁူင်းႁဵၼ်းလူင်ပွင်ၸိုင်ႈ သမ်ႉ ဢႃႇယု 15 16 ပႆႇလႆႈလိူင်ႈလႆႈတႃသင် ယွၼ်းငိုၼ်းမႄႈဝၼ်းယၢမ်းၶမ်ႈဢႃႈ။ ငိုၼ်းပေႃႈငိုၼ်းမႄႈ ငိုၼ်းပေႃႈငိုၼ်းမႄႈ ၵိၼ်ၶဝ်ႈ တႄႉမၢင်ၵေႃႉ ပေႃးၶႂ်ႈၶၢၼ်ႉလၢင်ႉဝၢၼ်ႇဢႃႈ ပေႃႈမႄႈလုမ်းလႃးပၼ်လီၼႃႇ ၼႃႇ။ ၵူၺ်းၵႃႈ ၶရိတ်ႉၶဝ်သမ်ႉသွၼ်ၸိူင်ႉၼႆ သွၼ်ႁႂ်ႈပေႉတူဝ် ႁႂ်ႈမေႃႁဵတ်းႁင်းၵူၺ်း ၼႆႉ ၶဝ်သမ်ႉသွၼ်မႃးၸိူင်ႉၼႆ မၼ်းပိူင်ႈၸိူင်ႉၼႆ။ တႄႇဝႃႈ တႆးႁဝ်းၶႃႈ တႆးႁဝ်းၶႃႈၼႆႉၵေႃႈ ဢၼ်သႃႇသၼႃႇပုတ်ႉတႆးႁဝ်းၼႆႉ ၶဝ်ႈၵႂႃႇၼႂ်းသႃႇသၼႃႇၶရိတ်ႉယၢၼ်ႇၼႆႉ ၼမ်တႄႉတႄႉမူတ်းလႄႈ ၼႆဝႃႈ။ သႃႇသၼႃႇၶရိတ်ႉယၢၼ်ႇၼႆႉ ပေႃးၵႂႃႇပုပ်ႉ သဵင်ႈငိုၼ်းဢဝ် တႄႇသုတ်းမၼ်း 100 200 လႆႈၶႃႈၼႃႇ။ လူဝ်ႇသိုဝ်ႉမွၵ်ႇ လူဝ်ႇသိုဝ်ႉတဵၼ်း လူဝ်ႇသိုဝ်ႉၶူဝ်းလူႇၸုမ်ႇ ၵမ်းၼႆႉ ပေႃးပိူၼ်ႈမေႃႁေႃးမေႃပျေႃးထႅင်ႈ သင်ႇၵၢၼ်းပရိၵ်ႉၶလႃႇ ႁေႃးၵႂႃႇႁေႃးမႃးထႅင်ႈ တႃႇၼႃႉၼၼ်ႉဝႃႈ တႃႇၼႃႉၼႆႉဝႃႈ သႂ်ႇထႅင်ႈ ၸေႇတၼႃႇၸိူဝ်းၼေႃႈ ၽိူဝ်ႇၵႂႃႇပိူၼ်ႈႁေႃးလူး ပိူၼ်ႈမေႃႁေႃး မေႃပျေႃး မေႃလၢတ်ႈမေႃၸႃ လူႇၵႂႃႇၽၢၼ်ႇမႂ်းၸဝ်ႈတႃႇၼႃႉ ၼႃႇ။ သဵင်ႈငိုၼ်းတႄႉ ပေႃးၵႂႃႇသႃႇသၼႃႇပုတ်ႉၼႆႉ ဢမ်ႇမီးဢၼ်လႆႈငိုၼ်း ၼႃႇ။ ဢၼ်သဵင်ႈငိုၼ်းဢၼ်လႂ်ၵေႃႈ မႃးသႃႇသၼႃႇၶရိတ်ႉ ပေႃးၵႂႃႇ ပိူၼ်ႈဢၼ်ၼႆႉ ၵေႃႉလႂ်မီးငိုၼ်းၼမ်ၵေႃႈ သႂ်ႇဝႆႉၼမ်၊ ၵေႃႉလႂ်မီးငိုၼ်းဢေႇ သႂ်ႇဝႆႉဢေႇ။ ပေႃးမႃးၵိၼ်ၼႆ ၵိၼ်ၽဵင်ႇပဵင်းၵၼ်မူတ်း၊ ၵူၼ်းမီးၵေႃႈ ၵိၼ်မိူၼ်ၼၼ်၊ ၵူၼ်းၽၢၼ်ၵေႃႈ ၵိၼ်မိူၼ်ၵၼ်။ ၵမ်းၼႆႉ ႁဵတ်းၼႆၼႆ ၵမ်းၼႆႉ ၶဵင်ႇၸွႆႈၵၼ်ၵႂႃႇ ႁဵတ်းၼႆၼႆ ၵမ်းၼႆႉ ႁဵတ်းၼႆၼႆ ၵမ်းၼႆႉ ပိူၼ်ႈဝၵ်ႉၶၢၼ်း ပိူၼ်ႈလုမ်ႈတၢၼ်းၼၼ်ႉၵေႃႈ မီးၸေႇတၼႃႇသႂ်ႇ ၼမ်ႉၸႂ် တႃႇတေၶိုၼ်းပူၵ်းပွင်ႁဵတ်းၼႆ ၶဝ်လႆႈမႃး ၶဝ်ႁဵတ်းၸိူင်ႉၼႆ ပိူင်ႈၵၼ်ပႅတ်ႈၼႃႇၶႃႈၼေႃႈ။ ပေႃးသႃႇသၼႃႇပုတ်ႉႁဝ်းၼႆႉ မိူၼ်ၼင်ႇၶဝ်ဝႃႈၼၼ်ႉၼႃႇ ပေႃးသႃႇသၼႃႇပုတ်ႉႁဝ်း ပေႃးၵႂႃႇၼႆ ၵႂႃႇၵျွင်းဝႃႈၼႆ တႃလႆႈမီး တႄႇသုတ်းၼႆႉ ငိုၼ်း 300-400 လႆႈသဵင်ႈလဵဝ်ၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ မၼ်းပိူင်ႈပႅတ်ႈလႄႈၵေႃႈ ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇၸႂ်ႈဝႃႈ မႃးယႃႉသႃႇသၼႃႇႁဝ်း မႃးတႅၵ်ႈၼိူင်းၵၼ်တူၺ်း တင်းသႃႇသၼႃႇပိူၼ်ႈလႄႈ တင်းသႃႇသၼႃႇႁဝ်းၼႃႇ။ ဢၼ်ၼၼ်ႉ ပေႃးပီႈၼွင်ႉၶဝ် ပဵၼ်ၸၢဝ်းပုတ်ႉၼေႃႈ ယုမ်ႇယမ်ပုတ်ႉၼႆ ႁႂ်ႈႁဝ်းၶႃႈ လဵပ်ႈႁဵၼ်းတူၺ်း ၼႂ်းသႃႇသၼႃႇၶရိတ်ႉၶဝ်ၼႃႇ။ ၶဝ်ၼႆႉ ပေႃးၶဝ်ၵႂႃႇၼႆ ၶဝ်လႆႈၸွႆႈၵၼ်ၵူႈမဵဝ်းဢႃႈ။ ၶဝ်လႆႈၸွႆႈၵၼ် မဵဝ်းၼၼ်ႉ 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 ပေႃးၵိၼ်ၵေႃႈ ၵိၼ်ၸွႆႈၵၼ် ၵိၼ်ၽွမ်ႉၵၼ်။ ၽႂ်မႃးၵေႃႈ ၵိၼ်ၼႄ ၸွႆႈၵၼ်လၢင်ႉ ၸွႆႈၵၼ်ၵဵပ်း ၸွႆႈၵၼ်သိမ်း။ သႃႇသၼႃႇပုတ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈလူး။ ၵေႃႉၼႆႉမႃးဝႃႈ မႃးၵိၼ်ၼႆၵေႃႈ ဝႆႉမိူဝ်းၵႂႃႇ။ ၵူၼ်းၵေႃႉပဵၼ်ၸဝ်ႈတႃႇၼ ၸဝ်ႈၸေႇတၼႃႇတႄႉ ၵဵပ်းလၢင်ႉ ၵဵပ်းသိမ်း ၵဵပ်းၽဵဝ်ႈ ၵဵပ်းပတ်း ၸႂ်ႈၵၼ်ၼႆ။ တႃလပ်းတႃၼွၼ်း ဢမ်ႇမီးဢႃႈ။ လိုၵ်ႉလိုၵ်ႉတိုၼ်ႇတိုၼ်ႇ တိုၼ်ႇၶိုၼ်ႈမႃး လူဝ်ႇၼိုင်ႈၶဝ်ႈ လူဝ်ႇႁုင်ၽၵ်း မႃးလႆႈတႃလပ်းတႃၼွၼ်း ႁဵတ်းတႃႇၵူၼ်းတင်းၼမ်။ ၵမ်းလိုၼ်းမႃး ပႆလႆႈၵဵပ်းလၢင်ႉဝၢၼ်ႇ လၢင်ႉဝၢၼ်ႇယဝ်ႉ ဢမ်ႇၵႃး ပႆလႆႈၵဵပ်းၽဵဝ်ႈၵဵပ်းပတ်း ထူင်ၸေႈထူင်ယုၵ်းယၵ်း မိူဝ်းၵႂႃႇ။ ၶရိတ်ႉယၢၼ်ႇ ပိူၼ်ႈမီးၶႃႈ ၸိူင်ႉၼႆၼႃႇ။ ပေႃးပိူၼ်ႈၵိၼ်ယဝ်ႉၼႆ ပိူၼ်ႈၵဵပ်းၵႂႃႇသႂ်ႇၼႂ်းပုင်းယုၵ်ႉယႃႉ ႁင်းၽႂ်ႁင်းမၼ်း။ ပေႃးၵိၼ်ယဝ်ႉၼႆၵေႃႈ ပိူၼ်ႈၵေႃႈၸွႆႈၵၼ်လၢင်ႉ ႁင်းၽႂ်ႁင်းမၼ်း။ ပေႃးၵိၼ်ၼႆၵေႃႈ ႁူမ်ႈမၼ်းႁဵတ်း ႁူမ်ႈမၼ်းႁုင်ဢေႃႈ။ ႁဵတ်းၼႆ ပႅတ်ႈလႆႈ ၵမ်းၼႆႉ တႆးႁဝ်းၼႆႉၵေႃႈ ႁၼ်ၼႃႇ ဢေႃႈ သႃႇသၼႃႇပိူၼ်ႈၼႆႉ ပိူၼ်ႈပူၵ်းပွင်ၸိူင်ႉၼႆလူးၼႆ။ လုၵ်ႈၵိူတ်ႇမႃး ပေႃႈမႄႈၵေႃႉၼႆႉ မၼ်းပေႃးတဵမ်ထူၼ်ႈ ၵူၺ်းၵႃႈ မၼ်းၵေႃႈၶဝ်ႈသႃႇသၼႃႇပိူၼ်ႈၼေႃႈ။ ဢၼ်ပဵၼ်ၵူၼ်းဢွၼ်ႁူဝ်ပိူၼ်ႈၼၼ်ႉ ပိူၼ်ႈသူင်ႇၵူၼ်းမၼ်းမႃးတူၺ်းဝႃႈ လၢႆးယူႇလၢႆးၵိၼ်မၼ်းပဵၼ်ၸိူင်ႉႁိုဝ် ၼႆၼႆႉ ၵမ်းၼႆႉ ၶိတ်ႉၶဝ်ၼႆႉ ၶဝ်မႃးႁူၺ်းၸိူင်ႉၼႆၶႃႈၼႃႇ။ ၶဝ်ဢမ်ႇၸႂ်ႈၵႂႃႇဝၢင်းၶပ်ႉ ၶဝ်ဢမ်ႇၸႂ်ႈၵႂႃႇတဵၵ်းတဵင် ႁႂ်ႈမႃးပဵၼ်ႁဝ်းၼႆ ၶဝ်ဢမ်ႇဝႃႈၶႃႈၼႃႇ။ ၶဝ်ႁႂ်ႈႁဝ်းၵႂႃႇလဵပ်ႈႁဵၼ်းတူၺ်းၵေႃႈ ႁႂ်ႈႁဝ်းႁူႉ ႁႂ်ႈႁဝ်းႁၼ် ယဝ်ႉၵေႃႈ ပေႃးႁဝ်းႁူႉႁဝ်းႁၼ် ႁဝ်းၸင်ႇတေယုမ်ႇၼႃႇ။ သူၸဝ်ႈတူၺ်းၶႃႈ ၵူၼ်းၵႂႃႇၶဝ်ႈသႃႇသၼႃႇၶရိတ်ႉၶဝ်ၼႆႉ ၶဝ်တေဝႃႈႁိုဝ်လႃႇၼႆ မိူဝ်ႈၶႃႈယူႇၼႂ်း မိူဝ်ႈၶႃႈပႆႇလႆႈသႃႇသၼႃႇၼႆႉ ဢၼ်ၶႃႈၼႆႉ ထူပ်းတၢင်းယၢပ်ႇၼႃႇ ဢမ်ႇမီးၽႂ်မႃးၸွႆႈၼႆ။ ပေႃးၶဝ်ၵႂႃႇၶဝ်ႈၼႂ်းသႃႇသၼႃႇၶရိတ်ႉ ၶဝ်သမ်ႉဝႃႈႁိုဝ်လႃႇၼႆ လုၵ်ႈၶႃႈၼႆႉ ယူႇဢမ်ႇလီၵိၼ်ဝၢၼ်ၼႆႉ ပိူၼ်ႈမႃးၸွႆႈ မႃးတူၺ်းထိုင် ဢဝ်ၶဝ်ႈၼမ်ႉတၢင်းၵိၼ်မႃးတွၼ်ႈမႃးမႅင်ႇ ႁဵတ်းၼႆထႅင်ႈၼႃႇၼႃႇ။ တႄႇဝႃႈ ၵမ်းၼႆႉ ပေႃးမီးလုၵ်ႈမႃးၵေႃႉၵေႃႈ ဢဝ်ၵႂႃႇၶဝ်ႈသႃႇသၼႃႇၶရိတ်ႉ၊ မီးလုၵ်ႈမႃးသွင်ၵေႃႉ ၶဝ်ႈသႃႇသၼႃႇၶရိတ်ႉ၊ မီးၽူဝ်မႃးၶဝ်ႈသႃႇသၼႃႇၶရိတ်ႉၼႆ ယဝ်ႉမႃး လုၵ်ႈမၼ်းမီးၼမ်ႉၵတ်ႉဢဝ်ဢႃႈ ၼႃႇ။ ပေႃးၵႂႃႇၼႆ မၼ်းၸင်ႇ တူၺ်းၶႃႈလႄႈ ၼႂ်းလုမ်ႈၾႃႉၼႆႉ ဢၼ်ၶိုၼ်ႈယႂ်ႇလိူဝ်ပိူၼ်ႈမူတ်းၼႆႉ ၼႂ်းလုမ်ႈၾႃႉၼႆႉ ပဵၼ်ၸၢဝ်းၶရိတ်ႉ ဢၼ်ၼပ်ႉယမ်သႃႇသၼႃႇၶရိတ်ႉဢႃႈ မၼ်းၸင်ႇ ဢင်းၵိတ်ႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼႆႉၶႃႈၼႃႇ။